ယိူင်းဢၢၼ်းတႃႇၸွႆႈထႅမ်ၵၼ်လႆႈမိူဝ်ႈတူၵ်းၵိၼ်း၊ တႃႇၵူၼ်းၼုမ်ႇၸိူဝ်းယၢၼ်မိူင်း တေဢမ်ႇလူင်တူဝ်လိုမ်းၶိင်း၊ တႃႇၸွႆႈၵၼ်ႁၵ်ႉသႃၾိင်ႈငႄႈႁိတ်းႁွႆးလႄႈ ဢွၼ်ၵၼ်ႁႃတၢင်းႁူႉတၢင်းႁၼ် ပိူဝ်ႈတႃႇၶိုၼ်းပူၵ်းပွင်ဝၢၼ်ႈဢိူင်ႇပိုၼ်ႉတီႈၽႂ်မၼ်းၼၼ်ႉ ၵူၼ်းၼုမ်ႇၸိူဝ်းဢၼ်ႁွတ်ႈၽႅဝ်တီႈၼႂ်းမိူင်းထႆး ၶဝ်ႈႁႃၵၼ်သေ ပဵၼ်မႃး ၸုမ်းၼုမ်ႇႁၢႆးၸၢႆးယိင်း ၸူဝ်ႈၶၢဝ်းၵဵင်းမႂ်ႇ။ လိူဝ်ၼၼ်ႉ မီးထႅင်ႈၸုမ်းၵိင်ႇၽႄ တီႈဝဵင်းၵဵင်းလၢဝ်။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 8 ပီ 2026 ၼၼ်ႉၵေႃႈ လႆႈၸတ်းႁဵတ်းပၢင်ႁူပ်ႉထူပ်းၵၼ်ၵႂႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉလႄႈ ယိူင်းဢၢၼ်းမီးၸိူင်ႉႁိုဝ်ၼႆၼၼ်ႉ ၸၢႆးၸွမ်လႅင်း ႁူဝ်ပဝ်ႈၼုမ်ႇႁၢႆးၸၢႆးယိင်းတႆး ၸူဝ်ႈၶၢဝ်းၵဵင်းမႂ်ႇ လၢတ်ႈၼႄၼင်ႇၼႆၶႃႈ။ ၽွၼ်းလီ ဢၼ်ႁဝ်းၶႃႈလႆႈႁူပ်ႉထူပ်းၵၼ် ၵူၼ်းၼုမ်ႇလႆႈၵွင်ႉသၢၼ်ၵၼ်တႄႉၵေႃႈ ယူႇမိူင်းလႂ်ၼႆၵေႃႈ ႁႂ်ႈႁဝ်းၶႃႈမီးလွင်ႈၵွင်ႉသၢၼ် မီးဢၼ်လႂ်ၵေႃႈ ႁႂ်ႈႁဝ်းၶႃႈၸွႆႈၵၼ်။ ထႅင်ႈၼိုင်ႈၵေႃႈ တႃႇတေသူၼ်းတုမ်ၵူၼ်းၼုမ်ႇႁဝ်း ၼင်ႇႁိုဝ်ပေႃးတေဢမ်ႇပႆသဵၼ်ႈတၢင်းၽိတ်းၼႃႇၶႃႈၼေႃႈ။ ပေႃးမႃးယူႇမိူင်းပိူၼ်ႈၼႆၵေႃႈ ပေႃးဝႃႈ ပေႃးၵႂႃႇၺႃးဢူၺ်းၵေႃႉႁႃႉ ဢမ်ႇၼၼ်ၵေႃႈ ၵႂႃႇပႆသဵၼ်ႈတၢင်းၽိတ်းႁႃႉၼႆ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇၶႂ်ႈပဵၼ်ၼႆ။ ယွၼ်ႉၼၼ်လႄႈၼႆ ယိူင်းဢၢၼ်းလူင်ႁဝ်းၶႃႈ ၵူၼ်းၼုမ်ႇႁဝ်း ႁႂ်ႈမႃးၸူးမႃးတုမ်ၵၼ် မီးသင်ၵေႃႈ ႁႂ်ႈႁဝ်းၸွႆႈၵၼ် ႁႂ်ႈႁဝ်းၶႃႈၸွႆႈၵၼ်တူၺ်း ၸွႆႈၵၼ်လၢတ်ႈၼႆ ႁဝ်းတူၵ်းမိူင်းပိူၼ်ႈၼႆ လွင်ႈၸိူဝ်းၼႆႉဢၼ်ၼိုင်ႈႁေၼႆၶႃႈဢေႃႈ။ ပေႃးႁဝ်းဢမ်ႇၸွႆႈၵၼ်ၼႆၵေႃႈ လုၵ်ႈလၢၼ်ႁဝ်း ၼေႃႇတႅၼ်းၶိူဝ်းႁဝ်း ၵူၼ်းၼုမ်ႇႁဝ်း ဝၼ်းမိူဝ်းၼႃႈၼႆၵေႃႈ ၵူဝ်လႆႈပႆသဵၼ်ႈတၢင်းၽိတ်းႁႃႉ ၼႆၵေႃႈ ဝႃႈယူႇၵႆပေႃႈၵႆမႄႈသေၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃးယူႇၼႂ်းမူႇၼႂ်းၸုမ်းၼႆတႄႉ ႁဝ်းၶႃႈၵေႃႈ မီးတီႈတူၺ်းတီႈလွမ်ၼႆ တီႈၸႂ်ယႂ်ႇၵၼ်ၼႆ မီးသင်ၵေႃႈ ပိုင်ႈဢိင်ၵၼ်ၵႂႃႇၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ယိူင်းဢၢၼ်းမိူဝ်းၼႃႈႁဝ်းၶႃႈၼၼ်ႉတႄႉၵေႃႈ လႆႈသိုပ်ႇၶတ်းၸႂ်ၵႂႃႇ ဢၼ်ႁဝ်းၶႃႈပွင်ပဵၼ်လႆႈၶႃႈၼေႃႈ။ ၸိူဝ်းဢၼ်တီႈမေႃဝႆႉ ဢၼ်မီးၼမ်ႉၵတ်ႉၽၢႆႇလႂ်ၼႆၵေႃႈ ႁဝ်းမႃးၸွႆႈၵၼ်ပူၵ်းပွင် ၼႂ်းတူင်ႇဝူင်းၵူၼ်းၼုမ်ႇႁဝ်း ဢၼ်ၼႆႉ ဢမ်ႇဝႃႈပဵၼ်လိၵ်ႈလၢႆး ဢမ်ႇဝႃႈပဵၼ်လွင်ႈၾိင်ႈငႄႈၾိင်ႈထုင်း ဢမ်ႇဝႃႈပဵၼ်လွင်ႈတူင်ႉၼိုင်တူင်ႇဝူင်းၵူၼ်း ၸိူဝ်းၼႆႉ ၶဝ်ႈၵၢၼ်ၵပ်းသိုပ်ႇၵပ်းသၢၼ် ၶဝ်ႈဢွၵ်ႇၸိူဝ်းၼႆႉၼႆ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ လႆႈႁၢင်ႈႁႅၼ်းဝၢင်းၽႅၼ်ၵႂႃႇၼႆၶႃႈဢေႃႈ။ ၼႆႉၵေႃႈ ဢမ်ႇၵွၼ်ႇပီႈၼွင်ႉတႆးၵူၺ်းၶႃႈ လၢႆလၢႆၸၢဝ်းၶိူဝ်း ဢၼ်ယူႇတီႈမိူင်းတႆးႁေ မႃးႁဵတ်းၵၢၼ်ၸိူဝ်းၼႆႉၼႆၵေႃႈ လႆႈတူင်ႉၼိုင်ပႃးဝႆႉယူႇၼႆ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်ႁဝ်းၶႃႈပိုတ်ႇၸႂ်ၼႃႇၶႃႈၼေႃႈ။ ဢမ်ႇၵွၼ်ႇဝႃႈပီႈၼွင်ႉတႆးႁဝ်းၵူၺ်းၼႆၶႃႈ ၼႆၵေႃႈ ႁဝ်းၶႃႈၸွႆႈၵၼ်ၼႆ ဢေႃႈၶႃႈ ဢၼ်ႁဝ်းၶႃႈလႆႈႁၼ်ၶၢဝ်ႇငၢဝ်းဝႃႈ ၼႂ်းသူဝ်ႇသျႄႇမီႇတီႇယႃႇဝႃႈၸိူဝ်းၼႆႉၶႃႈၼေႃႈ လႆႈႁၼ်ပိူၼ်ႈလႆႈလူင်းပိုၼ်ႉတီႈဝႃႈၸိူဝ်းၼႆႉ ယဝ်ႉၵေႃႈ ထတ်းသၢင်ဝတ်းဝႂ်ၸိူဝ်းၼႆႉၶႃႈဢေႃႈ။ ႁဝ်းၶႃႈတႄႉၵေႃႈဝႃႈ ပေႃးႁဝ်းပဵၼ်မူႇပဵၼ်ၸုမ်းႁေ ႁဝ်းၵေႃႈယူႇၵႂႃႇၸွမ်းပၵ်းၸွမ်းပိူင် ယူႇၵႂႃႇႁႂ်ႈမၼ်းမႅၼ်ႈတီႈမႅၼ်ႈတၢင်းမၼ်းၸိူဝ်းၼႆႉၼႆ ၼႆၵေႃႈ လွင်ႈၵၢၼ်ဢၼ်ႁဝ်းဝႃႈႁဵတ်းႁၢႆႉဝႃႈ ဢမ်ႇၼၼ်ၵေႃႈ လွင်ႈၵၢၼ်တီႈဢၼ်ပိူၼ်ႈမၢပ်ႇၼႄဝႃႈၸိူဝ်းၼႆႉၼၼ်ႉၼေႃႈ ၵေႃႈထၢင်ႇၽိူမ်ၸိူဝ်းၼႆႉ မၼ်းတေၸၢင်ႈၶႅဝ်ႈယွမ်းယူႇၼႆ ပေႃးဝႃႈပိူၼ်ႈႁၼ်ႁဝ်းၶႃႈယူႇၵၼ်လႄႈၵေႃႈ ႁဝ်းၶႃႈပဵၼ်ၵွၼ်ႈပဵၼ်ၵုမ်ႇ မေႃၽွမ်ႉသဵင်ပဵင်းပၢၵ်ႇၵၼ်ႁေ ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဢုပ်ႇဢူဝ်းၵၼ်ၵႂႃႇယူႇၶႃႈ။ မီးၸိူင်ႉၵေႃႈ ႁဝ်းၶႃႈသိုပ်ႇၶတ်းၸႂ်ၵႂႃႇၼႆၶႃႈ။ ယဝ်ႉၵေႃႈ ဢၼ်တႃႇတေဝၢင်းၽႅၼ် တႃႇတေပွၵ်ႈၶိုၼ်းႁိူၼ်းၼၼ်ႉၼေႃႈ မိူင်းတႆးႁဝ်းၸိူဝ်းၼႆႉၶႃႈၼေႃႈ ၼႆႉၵေႃႈ ႁဝ်းၶႃႈ ၼႂ်းၸိုဝ်ႈၸုမ်း ဢၼ်ႁဝ်းၶႃႈလႆႈတင်ႈဝႆႉၼႆႉတႄႉၵေႃႈၼႆႉ မၼ်းၼႄဝႆႉၸႅင်ႈလႅင်းယူႇၶႃႈ ဝႃႈၼုမ်ႇႁၢႆးၸၢႆးယိင်းတႆးၼႆႉ ၸူဝ်ႈၶၢဝ်းၵဵင်းမႂ်ႇ ၸူဝ်ႈၶၢဝ်းၵဵင်းလၢဝ်ၼႆႉ ပွင်ႇဝႃႈ ႁဝ်းၶႃႈၵေႃႈ ၸူဝ်ႈၶၢဝ်းၼၼ်ႉၶႃႈၼေႃႈ။ ၵေႃႈဝၼ်းၼိုင်ႈမႃး ပေႃးဝၢၼ်ႈမိူင်းတႆးႁဝ်းၶႃႈ ၵတ်းယဵၼ်ၼႃႇၼႆႉၵေႃႈ ႁဝ်းၶႃႈၵေႃႈတေၶိုၼ်း သၢင်ႈပွၵ်ႈဝၢႆႇပႆၶိုၼ်းမိူဝ်း ဢမ်ႇဝႃႈပဵၼ်ၵူၼ်းၼုမ်ႇႁဝ်းၶႃႈ ၸိူဝ်းတီႈၽၢႆႇယၢၼ်ႁိူၼ်းမႃး ႁဵတ်းၵၢၼ်တၢင်းၼႆႉၼႆႉၵေႃႈ ဝႃႈပဵၼ်လွင်ႈၵၢၼ်ႁဵၼ်းႁႃႉ လွင်ႈၵၢၼ်ႁဵတ်းၵၢၼ်ႁႃႉ ၸိူဝ်းၼႆႉၵေႃႈ ႁႂ်ႈမၼ်းပဵၼ်လွင်ႈႁဝ်းၶႃႈလဵပ်ႈႁဵၼ်းဢဝ်တၢင်းႁူႉပၢႆးမေႃ မႃးပဵၼ်လွင်ႈၾိင်ႈငႄႈၾိင်ႈထုင်း ႁဝ်းၶႃႈထုၵ်ႇလီဢဝ်လွင်ႈၾိင်ႈငႄႈၾိင်ႈထုင်းၶဝ်ႈႁႃၵၼ်ႁႃႉ ၸိူင်ႉႁိုဝ် လိၵ်ႈလၢႆးပၢႆၵမ်ႁႃႉ ၸိူဝ်းၼႆႉၵေႃႈ ႁႂ်ႈႁဝ်းၶႃႈပဵၼ် ဢဝ်တိုဝ်ႉတၢင်းၸိူဝ်းၼႆႉႁေ ၶဝ်ႈဢွၵ်ႇႁႃၵၼ်။ သင်ဝႃႈဝၼ်းၼိုင်ႈမႃး ႁဝ်းၶႃႈ ၶိုၼ်းပွၵ်ႈဝၢႆႇသၢႆမိူဝ်းၼၼ်ႉၼႆႉ ႁဝ်းၶႃႈၵေႃႈ ၶိုၼ်းမိူဝ်းပူၵ်းပွင် ၶိုၼ်းၸိူဝ်းၼႆႉၶႃႈၼေႃႈ။ ဢဝ်မႃးပဵၼ်လွင်ႈလိၵ်ႈလၢႆးပၢႆးပိင်ႇၺႃႇ တီႈႁဝ်းၶႃႈလႆႈႁဵၼ်းႁူႉၸိူဝ်းၼႆႉၵေႃႈ ၶိုၼ်းမိူဝ်းပူၵ်းပွင်တင်းဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်လွင်ႈတူင်ႉၼိုင်ၵူၼ်းၼုမ်ႇ ပဵၼ်လုၵ်ႈလၢၼ်ၽႂ်လၢႆလၢႆတႄႉၵေႃႈ ဢမ်ႇႁူႉယဝ်ႉၼႆၶႃႈၼေႃႈ။ ၼင်ႇႁိုဝ်ယၢတ်ႈပီႈၼွင်ႉ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းသေ ႁူမ်ၸူမ်းၸွမ်း ၾၢႆႇၼိုင်ႈၵေႃႈ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉ လွင်ႈဝႃႈၵူၼ်းၼုမ်ႇတႆးႁဝ်းၵေႃႈ မီးလွင်ႈၸုင်ၸၼ်ၵၼ်ၵႂႃႇၼႂ်းတၢင်းတီႈလီ ပူၵ်းပွင်ၽဝၸၢတ်ႈပၢၼ်ႁႂ်ႈၶိုၼ်ႈယႂ်ႇယူႇ ဢၼ်ဝႃႈၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။